မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသႄႈ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 19 လိူၼ်ထူၼ်ႈ 7 ပီ 2023 ၼႆၶႃႈၼေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈၵေႃႈ တေမီးယူႇသွင်တွၼ်ႈၼႆၶႃႈၼႃႇ။ ႁဝ်းၶႃႈတေမႃးထွမ်ႇတူၺ်း ၶၢဝ်ႇငၢဝ်းၼွၵ်ႈမိူင်း ပေႃးယဝ်ႉၵေႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ ႁိူၼ်းတိုၵ်းၵူၼ်ႇပင်းလူင်းမႃးၼႆၶႃႈဝႃႈၼႆ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်လီတူၵ်းၸႂ် ယဝ်ႉၵေႃႈ ယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈၾၢင်ႉပၼ် တွၼ်ႈတႃႇပီႈၼွင်ႉၶႃႈ မၢင်ၵေႃႉ တီႈမီးယိူင်းဢၢၼ်းဝႃႈ တေသိုဝ်ႉႁိူၼ်းႁႃႉ တေသိုဝ်ႉႁိူၼ်းတိုၵ်းႁႃႉ လႄႈၸိူဝ်းၼႆႉၼေႃႈ။ ႁဝ်းၶႃႈတေမႃးႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈ။ ဢွၼ်တၢင်းသုတ်းၼႆႉတႄႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၵွၼ်ႇၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၶႄႇလႄႈတင်းရတ်ႉသျႃး ႁၢင်ႈႁႅၼ်းၽိုၵ်းၽွၼ်ႉသိုၵ်း ၼႂ်းပၢင်ႇလၢႆႇၸပၢၼ်ႇ ဝႃႈၼႆၶႃႈဢေႃႈ။ ၶႄႇၶႃႈ လႆႈသူင်ႇႁိူဝ်းတိုၵ်း ၵႂႃႇၶဝ်ႈႁူမ်ႈၽိုၵ်းၽွၼ်ႉသိုၵ်း ၸွမ်းရတ်ႉသျႃး တီႈၼႂ်းပၢင်ႇလၢႆႇၸပၢၼ်ႇ ၼႆၶႃႈဢေႃႈ။ သိုဝ်ႇၶၢဝ်ႇ VOA ဢွၵ်ႇဝႆႉဝႃႈ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ပီ 2023 ၶႃႈၼေႃႈ။ ႁွင်ႈၵၢၼ်လူင်ၾၢႆႇၵႅတ်ႇၶႄမိူင်းၶႄႇၶႃႈ ပိုတ်ႇလၢတ်ႈၼႄဝႃႈ တပ်ႉၼမ်ႉၶႄႇၶႃႈၼေႃႈ လႆႈဢွၵ်ႇၶၢဝ်းတၢင်းၵႂႃႇႁူမ်ႈ တပ်ႉၵၢင်ႁၢဝ်လႄႈ တပ်ႉၼမ်ႉရတ်ႉသျႃး တႃႇတေၽိုၵ်းၽွၼ်ႉသိုၵ်းႁူမ်ႈၵၼ် ၼႂ်းပၢင်ႇလၢႆႇၸပၢၼ်ႇ လူၺ်ႈမီးယိူင်းဢၢၼ်း တႃႇတေလုမ်းလႃးပႂ်ႉပႃး သဵၼ်ႈတၢင်းလႅၼ်ႈႁိူဝ်း ဢၼ်လမ်ႇလွင်ႈ ၼႂ်းၵၢၼ်ဝၢင်းၽႅၼ် ဝႃႈၸိူင်ႉၼႆၶႃႈ။ လွင်ႈပၢင်ၽိုၵ်းၽွၼ်ႉသိုၵ်း ပွၵ်ႈၵမ်းၼႆႉၶႃႈၼေႃႈ မီးၸိုဝ်ႈဝႃႈ Northern Integration 2023 လႄႈ ၼႄႁႂ်ႈႁၼ်ဝႃႈ ပဵၼ်ၵၢၼ်ယုၵ်ႉၸၼ်ႉ လွင်ႈႁူမ်ႈမိုဝ်း ၾၢႆႇၵၢၼ်သိုၵ်း ၼႂ်းၵႄႈၵၢင်သွင်ၸိုင်ႈမိူင်း ၼင်ႇၸႅင်ႈလႅင်းၶႃႈ။ တႄႇၸဵမ်မိူဝ်ႈ ရတ်ႉသျႃးသူင်ႇသိုၵ်း လုမ်ႈတိုၵ်းယူႇၶရဵၼ်း မိူဝ်ႈလိူၼ်ထူၼ်ႈ 2 ပီ 2022 ပူၼ်ႉမႃးၼၼ်ႉလႄႈ ယင်းမီးမႃး ၼႂ်းၶၢဝ်းယၢမ်း ဢၼ်ၶႄႇလႆႈပၢၵ်ႈပႅတ်ႈ ၶေႃႈတုၵ်းယွၼ်းဢမေႇရိၵၢၼ်ႇ ဢၼ်ဝႃႈ ႁႂ်ႈလႆႈဝၢႆႇပွၵ်ႈမႃး ပိုတ်ႇလွင်ႈၵပ်းသိုပ်ႇ ၾၢႆႇတၢင်းၵၢၼ်သိုၵ်းၵၼ်ထႅင်ႈပွၵ်ႈၼၼ်ႉ ဝႃႈၸိူင်ႉၼႆၶႃႈ။ ႁွင်ႈၵၢၼ်လူင်ၾၢႆႇၵႅတ်ႇၶႄမိူင်းၶႄႇၼႆႉၵေႃႈ လႆႈတႅမ်ႈလၢတ်ႈ ၽၢၼ်ႇတၢင်းဝီႇၶျႅတ်ႉဝႃႈ တပ်ႉၼမ်ႉၶႄႇ ဢၼ်မီးႁိူဝ်းတိုၵ်းႁႃႈလမ်း ႁိူဝ်းတႃႇႁိူဝ်းမိၼ်မႅင်းမီႈသီႇလမ်း လုၵ်ႉတီႈတႃႈႁိူဝ်း တီႈၼႂ်းဝဵင်းၶိဝ်ႇတၢဝ်ႇ ၸိုင်ႈမိူင်းၶႄႇ လႆႈဢွၵ်ႇၶၢဝ်းတၢင်း မိူဝ်ႈဝၼ်းထီႉ 16 လိူၼ်ထူၼ်ႈ 7 ပီ 2023 တႃႇၵႂႃႇၶဝ်ႈႁူမ်ႈ ပၢင်ၽိုၵ်းၽွၼ်ႉ ပွၵ်ႈၵမ်းၼႆႉ ဝႃႈၼႆၶႃႈ။ မိူဝ်ႈႁူဝ်လိူၼ်ပူၼ်ႉမႃးၼႆႉၵေႃႈၼႆ ၶႄႇလႄႈတင်းရတ်ႉသျႃး လႆႈၽိုၵ်းၽွၼ်ႉသိုၵ်းႁူမ်ႈၵၼ် ၼႂ်းဝဵင်းလူင်ၶျၢင်းႁၢႆး လႄႈၼႆ ဢွၼ်တၢင်းရတ်ႉသျႃး တေၶဝ်ႈႁူမ်ႈပၢင်ၽိုၵ်းၽွၼ်ႉ တီႈၶျၢင်းႁၢႆးၼၼ်ႉၵေႃႈ ႁိူဝ်းတိုၵ်းရတ်ႉသျႃးၼႆႉ လႆႈလႅၼ်ႈၽၢၼ်ႇၼႂ်းၼႃႈၼမ်ႉ ဢၼ်မီးၼႂ်းၵႄႈၵၢင်ထႆႇဝၢၼ်ႇ လႄႈတင်းၸပၢၼ်ႇၼၼ်ႉသေလႄႈ ႁဵတ်းႁႂ်ႈတင်းသွင်ၸိုင်ႈမိူင်းၶႃႈ ဢွၵ်ႇပႂ်ႉတူၺ်းၸွမ်း လွင်ႈတူင်ႉၼိုင်ရတ်ႉသျႃးၵမ်းလဵဝ် ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၼႂ်းတွၼ်ႈၶွင် လွင်ႈတူင်ႉၼိုင်သိုၵ်းၼႆၶႃႈၼေႃႈ လွင်ႈတူင်ႉၼိုင်ၶႄႇလႄႈတင်းရတ်ႉသျႃး ဝႃႈႁဵတ်းၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉ လၢႆလၢႆတီႈ လၢႆလၢႆတၢင်း လၢႆလၢႆမိူင်းၼႆႉ ပိူၼ်ႈၵေႃႈမီးလွင်ႈၽိုၵ်း မီးလွင်ႈၽိုၵ်း ယဝ်ႉၵေႃႈ လွင်ႈႁၢင်ႈႁႅၼ်း ၶိူင်ႈၸႂ်ႉတိုဝ်း ၼႂ်းၵၢၼ်သိုၵ်း ႁင်းၽႂ်ႁင်းမၼ်းၼႆၶႃႈၼႃႇ။ လုၵ်ႉၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇၶႃႈ ဢၼ်တႅမ်ႈဝႆႉတၢင်းၾၢႆႇတႆးၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ တေလႆႈဝႃႈ ႁိူၼ်းတိုၵ်းလူင်ၼႆႉၶႃႈၼႃႇ ၵူၼ်ႇပင်းၶႃႈ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ် တီႈဢေႇသုတ်းမၼ်းၼႆႉ 12 ၵေႃႉ ဝႃႈၸိူင်ႉၼႆၶႃႈ။ ဢၼ်ႁၢႆလၢႆဝႆႉၵေႃႈ တိုၵ်ႉမီးယူႇၼႆၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ပီ 2023 ႁွင်ႈၵၢၼ်ၶၢဝ်ႇ ဢႃႇၸၼ်ႇသီႇရႃႇၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ႁိူၼ်းတိုၵ်းတၢင်းသုင်မၼ်း ႁႃႈၸၼ်ႉၶႃႈ ပဵၼ်ဢၽၢတ်ႉမႅၼ်ႉၼႃႇၼေႃႈ တီႈယူႇတီႈသဝ်းၼႆၶႃႈၼေႃႈ ဢၼ်မီးဝႆႉယူႇတီႈၼႂ်းပိုၼ်ႉတီႈ ႁႃႇတဵၵ်ႉဢႄႇလ်ၵပ်ႉပႃႇ တီႈၼႂ်းဝဵင်းၵရုင်ၶၢႆႇရူဝ်ႇ ၸိုင်ႈမိူင်းဢီးၵျိပ်ႉၶႃႈ ၵူၼ်ႇလူင်းမႃး ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ် တီႈဢေႇသုတ်းမၼ်းၼႆႉ 12 ၵေႃႉၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၸွမ်းသွၵ်ႈႁႃၵူၼ်းတီႈဢၼ်ႁၢႆလၢႆဝႆႉၸိူဝ်းၼႆႉၼႆၶႃႈၼေႃႈ။ ၼႂ်းသိုဝ်ႇၼႂ်းပိုၼ်ႉတီႈၶွင်ဢီးၵျိပ်ႉ ႁၢႆးငၢၼ်းဝႃႈ ဢွၼ်ၼႃႈၼႆႉ ၸဝ်ႈၼႃႈတီႈၾၢႆႇၸွႆႈထႅမ်ၽေးၶဝ်ၼႆႉၵေႃႈ လႆႈၸွႆႈထႅမ်ဢဝ်တူဝ်ၵူၼ်းလွတ်ႈဢသၢၵ်ႈမႃး ၼႆႉမီးယူႇမွၵ်ႈသီႇၵေႃႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းႁိူၼ်းတိုၵ်းၼႆႉ မၼ်းၵူၼ်ႇပင်းတဵင်သႂ်ႇၵူၼ်းၶူဝ်းၶွင် ႁဵတ်းၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉမီးၵူၼ်းတီႈဢၼ် ၺႃးတဵင်ဝႆႉယူႇတီႈတႂ်ႈႁိူၼ်းတိုၵ်းလႄႈ ၸိူဝ်းၼႆႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇႁူႉဝႃႈ မီးလၢႆၵေႃႉၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်တႄႉၵေႃႈ ႁႄႉၵင်ႈဝႆႉပိုၼ်ႉတီႈၼၼ်ႉ ဢမ်ႇပၼ်ၵူၼ်းတၢင်းၼွၵ်ႈၶဝ်ႈၼႆၶႃႈ။ ပေႃးယဝ်ႉၵေႃႈ ၸွမ်းႁႃတူဝ်ၵူၼ်းတီႈဢၼ်ႁၢႆလၢႆဝႆႉၼၼ်ႉယူႇၼႆၶႃႈၼေႃႈ။ တၢင်းၾၢႆႇလူင်ပွင်ၸိုင်ႈဢီႇၵျိပ်ႉၵေႃႈ မႃးလၢတ်ႈဝႃႈ ၸွမ်းၼင်ႇတီႈဢၼ်လႆႈၵူတ်ႇထတ်းတူၺ်းၶေႃႈမုၼ်းၼႆႉၶႃႈၼေႃႈ ၵေႃႈႁူပ်ႉထူပ်းႁၼ်ဝႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈႁိူၼ်းတိုၵ်းလူင်ၼႆႉ ၵူၼ်ႇပင်းလူင်းမႃးၼႆႉ မၼ်းပဵၼ်ယွၼ်ႉပိူဝ်ႈဝႃႈ ၶူင်သၢင်ႈမၼ်းဢမ်ႇၵႅၼ်ႇၶႅင်ၼႆၶႃႈၼႃႇ။ မိူဝ်ႈဢမ်ႇႁိုင်သင်မႃးၼႆႉၵေႃႈ သမ်ႉမႄးမႄးၼႃႇၼေႃႈ မိူၼ်ၸိူင်ႉဝႃႈ တိုၵ်းၼႆႉ မၼ်းသၢင်ႈမႃးႁိုင်ယဝ်ႉလႄႈ မၼ်းမီးလွင်ႈၵွႆဝႃႈသင်ဝႃႈၸိူင်ႉၼႆၵေႃႈ ၶိုၼ်းမႄးၶိုၼ်း ႁဵတ်းၸိူင်ႉၼႆၶႃႈ။ ၵူၼ်းတီႈဢၼ်ယူႇသဝ်းတီႈႁိူၼ်းတိုၵ်းၼႆႉၵေႃႈ လႆႈဢွၼ်ၵၼ်ဢဝ်ႁူဝ်ႉၸိူဝ်းၼႆႉဢွၵ်ႇၸိူဝ်းၼႆႉပႃးၶႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈမီးၽွၼ်းတုမ်ႉယွၼ်ႈ ႁဵတ်းႁႂ်ႈဢၼ်ပဵၼ်ၶူင်သၢၵ်ႈသၢင်ႈၶႃႈၼေႃႈ ႁိူၼ်းတိုၵ်းၼႆႉ ဢမ်ႇၵႅၼ်ႇၶႅင်ယဝ်ႉၵေႃႈ ထိုင်တီႈပေႃးၵူၼ်ႇပင်းမႃးၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၶၢဝ်ႇငၢဝ်းႁူဝ်ၼႆႉၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ်ၵူၺ်းယဝ်ႉဢမ်ႇၵႃးၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ မၢင်ၵေႃႉမၢင်ၵူၼ်းၶႃႈၼေႃႈ မၢင်ၸိူဝ်းၼႆႉၵေႃႈ မီးၵႂၢမ်းထၢမ်ၶႃႈၼႃႇဝႃႈ ဢေႇ သင်ၸိူဝ်ႉၼင်ႇဝႃႈ ႁဝ်းၶႃႈမီးငိုၼ်းၶႃႈၼေႃႈ မီးငိုၼ်းမီးတွင်းၼႆႉ မၢင်ၵေႃႉၵေႃႈတေၸိူၵ်ႈႁိူၼ်းတိုၵ်းၶႃႈၼႃႇ ႁိူၼ်းတိုၵ်းၶွၼ်ႇတူဝ်ႇ လႄႈၸိူဝ်းၼႆႉ မၢင်ၸိူဝ်းၵေႃႈတေသိုဝ်ႉႁိူၼ်းလီႁႃႉ လႄႈၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေပၼ်လႆႈတၢင်းၶေႃလႄႈၸႂ် ပီႈပီႈၼွင်ႉၼွင်ႉႁဝ်းၶႃႈ ဢမ်ႇၼမ်ၵေႃႈ ဢေႇယူႇၼႆၶႃႈၼႃႇ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းၼုမ်ႇပၢၼ်သႅၼ်းႁုၼ်ႈမႂ်ႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼႃႇ ၵေႃႈလၢႆလၢႆၵေႃႉၵေႃႈ တေလႆႈၸႂ်ႁိူၼ်းတိုၵ်း တေလႆႈၸႂ်ၶွၼ်ႇတူဝ်ႇဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈမႃးတႅၵ်ႈၼိူင်းတူၺ်းၼႃႇ မၼ်းၵေႃႈၸိူင်ႉၼင်ႇဝႃႈ ပေႃးပဵၼ်ႁဵတ်းၸိူင်ႉၼႆ မၼ်းတေႁိုဝ်ၼၼ်ႉ ယူႇယူႇၵေႃႈ ႁိူၼ်းတိုၵ်းၼႆႉ ၵူၼ်ႇတူၵ်းလူင်းမႃး ၵူၼ်ႇပင်းလူင်းမႃးၼႆ သမ်ႉတေႁဵတ်းၸိူင်ႉႁိုဝ်။ ႁိူၼ်းတိုၵ်းဢၼ်ၼႆႉ မၼ်းၵူၼ်ႇပင်းလူင်းမႃးယူဝ်းယူဝ်းၵူၺ်းဢမ်ႇၵႃးၶႃႈၼေႃႈ မၼ်းၵေႃႈသမ်ႉ တဵင်သႂ်ႇၵူၼ်းဢႃႈ ၵူၼ်းၵေႃႈမီးလွင်ႈလူႉသဵင်ႈသၢႆၸႂ် ၸိူင်ႉၼႆပႃးထႅင်ႈ ႁဵတ်းၼႆၼၼ်ႉၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ပေႃးယဝ်ႉၵေႃႈ ဢၼ်ၼႆႉၼႆႉ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ ဢႃႇၸႃႇၸီႇရႃႇ ဢွၵ်ႇဝႆႉၼႆၶႃႈၼေႃႈ။ ၼႂ်းတွၼ်ႈၼႆႉၼႆႉ ၶၢဝ်ႇသၢႆမွၵ်ႇႁွမ်ၵေႃႈ ၶႂ်ႈယွၼ်းပၼ်တၢင်းၶႆႈၸႂ် တီႈဢူၺ်းၵေႃႉဢူၺ်းသေႁဝ်းၶႃႈ ဢိတ်းၼိုင်ႈၸိူင်ႉၼႆၶႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မၢင်ၵေႃႉၶႃႈၼႃႇ ပႃးၸဵမ်တူဝ်ၶွင်ၶႃႈၼႆႉ ၶွၼ်ႇတူဝ်ႇၼႆႉ မၼ်းမႃးႁႅင်းၼႃႇၶႃႈၼေႃႈ။ မိူဝ်ႈလဵဝ် ၶွၼ်ႇတူဝ်ႇႁိူၼ်းတိုၵ်းဝႃႈၼႆ ၽႂ်ၽႂ်ၵေႃႈၸိူၵ်ႈ ၽႂ်ၽႂ်ၵေႃႈလႆႈၸႂ် ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈၼေႃႈ။ ပေႃးဝႃႈၸိူင်ႉဝႃႈ ႁဝ်းၶႃႈမီးတၢင်းလိူၵ်ႈ ႁဝ်းၶႃႈမီးတိုဝ်ႉတၢင်းသိုဝ်ႉလႆႈႁိူၼ်းႁေ ယဝ်ႉၵေႃႈသိုဝ်ႉလႆႈၶွၼ်ႇတူဝ်ႇႁေ ၵူၺ်းၵႃႈဢမ်ႇႁူႉတေလိူၵ်ႈဢၼ်လႂ်ၼႆ ၶႃႈၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ ပေႃးဝႃႈပဵၼ်ႁိူၼ်းတီႈမီးတီႈလိၼ်ၼႆတႄႉ မၼ်းၵေႃႈတေလီ ယဝ်ႉၵေႃႈတေမၼ်ႈၵိုမ်းၶႃႈၼႃႇ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈယူႇၶွၼ်ႇတူဝ်ႇႁိူၼ်းတိုၵ်းဝႃႈၸိူင်ႉၼႆ မိူဝ်ႈမႂ်ႇမႂ်ႇ မၼ်းမီးပၼ်ႁႃသင်လႄႈ မၼ်းလီၶႃႈၼႃႇ။ ၵူၺ်းၵႃႈ ပေႃးဝႃႈမၼ်းၵဝ်ႇၼႃႇယဝ်ႉၼႆ ဢလူဝ်း သဵင်ၼႆႉ ဢမ်ႇယဵၼ်ပေႃးၶႃႈၼႃႇ။ ၵမ်းဝၼ်းမႄးတီႈၼၼ်ႈဝႃႈ သဵင်တုင်းတုင်းတင်ႈတင်ႈ ဢီႈသင်မေႃႇလႄႈ ၵမ်းမႄးတီႈၼၼ်ႈဝႃႈ ၵမ်းမႄးႁွင်ႈၼမ်ႉဝႃႈ ၵမ်းမႄးတီႈၼၼ်ႈဝႃႈ မႄးတီႈၼႆႈ သဵင်မၼ်းလင်ၼႃႇ ၸိူင်ႉၼႆၶႃႈၼေႃႈ။ ပေႃးဝႃႈမၼ်းၵဝ်ႇမၼ်းႁိုင်မႃးယဝ်ႉ ႁဵတ်းၼႆၼႃႇ။ ဢၼ်ႁၢင်ႈႁၢႆႉၼႃႇတႄႉၵေႃႈ မိူၼ်ၸိူင်ႉၶၢဝ်ႇငၢဝ်းတီႈဢၼ်ပဵၼ်ၼႆႉ မၼ်းၵွႆမၼ်းၵူၼ်ႇပင်းလူင်း ႁဵတ်းၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးၽၢၵ်ႇတွၼ်ႈပၼ် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ၸိူင်ႉၼႆၶႃႈၼေႃႈ။ ၵေႃႈယုမ်ႇယမ်ဝႃႈ လၢႆလၢႆၵေႃႉ တီႈဢၼ်ဝူၼ်ႉဝႆႉယူႇဝႃႈ တေႁဵတ်းႁိုဝ်ၼႆၵေႃႈ ယုမ်ႇယမ်ဝႃႈ တေလႆႈတၢင်းၶႆႈၸႂ်ၵႂႃႇယူႇ ပေႃးတွၼ်ႈတွၼ်ႈၼိုင်ႈၼႆၶႃႈၼႃႇ။ ၵူၺ်းၵႃႈဝႃႈ ပေႃးဢမ်ႇမီးတၢင်းလိူၵ်ႈတႄႉၵေႃႈ ႁဝ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇ ႁဝ်းလႆႈသိုဝ်ႉလႆႈၶွၼ်ႇတူဝ်ႇၵူၺ်း ႁိူၼ်းတီႈလိၼ်ၸိူဝ်းၼႆႉၵေႃႈ ဢမ်ႇပႆႇၸၢင်ႈသိုဝ်ႉလႆႈၵူၺ်း ၶႂ်ႈလႆႈၶွၼ်ႇတူဝ်ႇၼႆတႄႉၵေႃႈ ၵေႃႈဝူၼ်ႉဝူၼ်ႉႁေၵေႃႈ တႅပ်းတတ်းဢဝ်ႁင်းၵူၺ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈသိုဝ်ႉႁိူၼ်းတိုၵ်းဝႃႈ ၶွၼ်ႇတူဝ်ႇၼႆတႄႉၵေႃႈ ဢမ်ႇၸၢင်ႈထုၵ်ႇၼႆ မၢင်ပွၵ်ႈမၢင်လႂ်ၵေႃႈ ပၼ်ႁႃၸိူဝ်းၼႆႉၼႆႉ မၼ်းၵေႃႈၸၢင်ႈၸွမ်းမႃး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ၶွၼ်ႇတူဝ်ႇမၢင်တီႈမၢင်တီႈတႄႉၵေႃႈ ပေႃးပိူၼ်ႈၵေႃႇသၢင်ႈဝႆႉလီတႄႉ မၼ်းၵေႃႈဢမ်ႇလႆႈမႆႈၸႂ်ၵဝ်ၶႃႈၼႃႇ ဝႃႈမၼ်းတေၵူၼ်ႇပင်းဝႃႈသင်ဝႃႈၸိူင်ႉၼႆၼႆႉၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉမႃးလႆႈယူႇၶႃႈၼေႃႈ။ ယိၼ်းၸူမ်းၶႃႈ ယွၼ်းသူးယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။